ဢေႃႈ တီႈၶႃႈ ဝၼ်းလီမီးမင်ႇၵလႃႇ မိူဝ်ႈၼႆႉ သႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈ လႆႈမႃး 2570 ဝႃႇ ပီတႆး 2122 တုတိယလိူၼ် 8 မူၼ်း ဝၼ်းၶဝ်ႈဝႃႇ ဝၼ်းၼၼ်ႉ ၽြႃးပဵၼ်ၸဝ်ႈ ႁေႃးတြႃးထမ်ႇမသၵ်ႉၵျႃႇ ၼႂ်းႁူဝ်ပိုင်းဢွၼ်တၢင်းပိူၼ်ႈ ပဵၼ်လိူၼ် 8 မူၼ်း ဝၼ်းထွတ်ႈဝၼ်းမျၢတ်ႈ မႅၼ်ႈမိူဝ်ႈ 29 ဝၼ်း လိူၼ်ၸူႇလၢႆႇ ပီ 2026 ဝၼ်းပုတ်ႉၼႆႉ ၸင်ႇတေမီးမႃး ၸဝ်ႈတႃႇၼသွမ်းလႄႈ လူႇတၢၼ်း သင်ႇၵၢၼ်းၶဝ်ႈဝႃႇ ၶႃႈတပႄးႁဝ်းၶဝ်ယူႇၶႃႈယဝ်ႉၼႆ။ ၸဝ်ႈတႃႇၼ ၽူႈၵူၼ်းလီ ဢၼ်လူႇတၢၼ်း ၶဝ်ႈသွမ်းၽၵ်းသွမ်းလႄႈ လူႇတၢၼ်းသင်ႇၵၢၼ်းၶဝ်ႈဝႃႇၸမ်ႉၼႆ မီးၸိုဝ်ႈဝႃႈ မႄႈဢွၵ်ႇၼၢင်းမူႁွမ်ၼႆ တီႈယူႇဝဵင်းတူၼ်ႈတီး လူႇတၢၼ်းမႃးတီႈၶႃႈဢေႃႈၼႆ။ ၵွပ်ႈပိူဝ်ႈၸိူင်ႉၼၼ် ၼင်ႇႁိုဝ် မႄႈဢွၵ်ႇၶဝ် သမ်ႉပေႃးတေယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇၼႆ ႁႂ်ႈလႆႈၸဵဝ်းႁူႉႁၼ် ထမ်းတြႃးသၸ်ႉၸႃႇၼၼ်ႉၼႆ ၽိတ်ႈပၢင်းဢဝ် ၸဝ်ႈၶူးႁဝ်းၶဝ် သုတ်ႇမုၼ်းယွၼ်းသူးပၼ် ဢၼ်ပဵၼ်ၸဝ်ႈတႃႇၼႁဝ်း ၽဝတု သပ်ႉပမင်ႇၵလမ်ႇ လႄႈ သပ်ႉပိတိယေႃး ၵႃႇထႃႇသေၵမ်းတီႈၶႃႈ။ Bhavatu sabbamaṅgalaṃ, rakkhantu sabbadevatā, sabbabuddhānubhāvena sadā sotthī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbadhammānubhāvena sadā sotthī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena sadā sotthī bhavantu te. Sabbītiyo vivajjantu, soko rogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ. Sādhu, sādhu, sādhu.